မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း သိုၵ်း TNLA လႄႈ သိုၵ်းမၢၼ်ႈ တၢင်းဝဵင်းၼွင်ၶဵဝ် ဢွၼ်တၢင်းၶႃႈၼေႃႈ။ ပၢင်တိုၵ်းတပ်ႉသိုၵ်း TNLA လႄႈ သိုၵ်းမၢၼ်ႈၼၼ်ႉ လႆႈဝႃႈပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းဝႆႉ ၼႂ်းၶၢဝ်းတၢင်း 6 လိူၼ်မႃးယဝ်ႉ တီႈဝဵင်းၼွင်ၶဵဝ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ မီးၶၢဝ်ႇမႃးဝႃႈ သိုၵ်းမၢၼ်ႈဝႅတ်ႉဝႆႉ တပ်ႉသိုၵ်း TNLA ၵူႈၽၢႆႇ၊ TNLA ၵေႃႈ ဢမ်ႇၸၢင်ႈၽိူမ်ႉထႅမ်ႁႅင်းသိုၵ်း တႃႇတေတိုၵ်းၸွႆႈၵၼ်ၼႆ။ လႆႈဝႃႈ TNLA ၵေႃႈ လႆႈယူႇၼႂ်းဝူင်းလွမ်ႉသိုၵ်းမၢၼ်ႈဝႆႉၼႆ၊ သိုၵ်းမၢၼ်ႈၼႆႉ ႁဵတ်းလိၵ်ႈသူင်ႇပၼ်တီႈသိုၵ်း TNLA ၶဝ် တီႈဝဵင်းၼွင်ၶဵဝ် ပၼ်ၶၢဝ်းယၢမ်း TNLA ၶဝ် 3 ဝၼ်း။ ပေႃးဝႃႈ ၼႂ်းၶၢဝ်းတၢင်း 3 ဝၼ်း ဢမ်ႇဝၢင်းၵွင်ႈၵၢင်ႇၵေႃႈ တေဢဝ်ၶိူင်ႈမိၼ်ၼႆႉ ၶဝ်ႈတိုၵ်းသိမ်းပႅတ်ႈ တပ်ႉသိုၵ်း TNLA ဢၼ်ယူႇဝႆႉတီႈဝဵင်းၼွင်ၶဵဝ်ၼႆ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးဢၼ်ႁၢင်ႈႁၢႆႉဝႆႉ တွၼ်ႈတႃႇတပ်ႉသိုၵ်းၸၢဝ်းၶိူဝ်းၶဝ်ၶႃႈၼေႃႈ။ TNLA ၼၼ်ႉ ႁဵတ်းသင်လႄႈ မၼ်းၸၢင်ႈၵႂႃႇထႅမ်ႁႅင်းၵၼ်လႃႇၼႆ၊ ႁဵတ်းသင်လႄႈ သမ်ႉထုၵ်ႇတပ်ႉသိုၵ်းမၢၼ်ႈၶဝ်ဝႅတ်ႉလွမ်ႉလႃႇ ဢၼ်ဝႃႈၼၼ်ႉၼႆ။ TNLA ၼႆႉ မၼ်းလႆႈၽႅၼ်ႇ ၽႅၼ်ၵၢၼ်သိုၵ်းမၼ်း ဢဝ်ပိုၼ်ႉတီႈၵႂၢင်ႈႁႅင်းဝႆႉ။ ၵူၺ်းၵႃႈ ၼႂ်းၶၢဝ်းယၢမ်း ၶႂၢၵ်ႈဢဝ်ၼႃႈလိၼ်ၼႃႈတီႈသေလႄႈ ၽႅၼ်ႇႁႅင်းသိုၵ်းဝႆႉၼၼ်ႉၼႆ သမ်ႉၵႂႃႇမီးပၼ်ႁႃၵၼ်တင်း ၼႂ်းလုၵ်ႈၸုမ်းဢူၺ်းလီၼင်ႇၵၼ်။ ဢမ်ႇဝႃႈတေပဵၼ်ပၼ်ႁႃတင်း သိုၵ်းၶၢင် KIA ၼႆႉ၊ ဢမ်ႇဝႃႈတေပဵၼ်ပၼ်ႁႃတင်း တပ်ႉသိုၵ်း SSPP SSA ၼႆႉ၊ ႁူမ်ႈပႃးတင်း PDF ၵေႃႈ လႆႈပဵၼ်ပၼ်ႁႃၵၼ်ဝႆႉ။ ဢၼ်ၼႆႉပဵၼ်လွင်ႈဢၼ် တပ်ႉသိုၵ်း TNLA ၶဝ်ႁဵတ်းသၢင်ႈဝႆႉၶႃႈၼေႃႈ။ ပေႃးထိုင်မႃးဝၼ်းမိူဝ်ႈၼႆႉၼႆ ဢမ်ႇမီးၽႂ်ၶဝ်ႈမႃးၸွႆႈ TNLA။ မိူဝ်ႈယၢမ်းဢၼ် MNDAA ၵူဝ်းၵၢင်ႉ လႄႈတင်း AA ရၶႅင်ႇ ႁူမ်ႈပႃးတင်း TNLA ၶဝ် သၢမ်ၸုမ်းၽွမ်ႉၵၼ်ၼၼ်ႉ လႆႈဝႃႈ TNLA ၵေႃႈ ယိုတ်းၼႃႈတီႈလႆႈၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း AA သမ်ႉ ဢမ်ႇၸၢင်ႈတူင်ႉၸိမ်ၸွမ်း ၼႂ်းၵၢၼ်သိုၵ်း ဢၼ် TNLA ၶဝ်ႁဵတ်းသၢင်ႈယူႇၼႆႉ။ ၵမ်းၼႆႉ ပေႃးမႃးတူၺ်း ၽၢႆႇတၢင်းၵူဝ်းၵၢင်ႉ MNDAA ဢၼ်ပဵၼ်ဢူၺ်းလီၵၼ်ၼၼ်ႉၵေႃႈ တၢင်းမိူင်းၶႄႇသမ်ႉ ၸီႉသင်ႇႁႄႉႁၢမ်ႈဝႆႉဝႃႈ တေဢမ်ႇလႆႈပၼ်ႁႅင်း TNLA ယဝ်ႉၵေႃႈ တေဢမ်ႇလႆႈယုင်ႈၵဵဝ်ႇၸွမ်း တူဝ်တႅၼ်းမိူင်းတႃဝၼ်းတူၵ်း မၢႆထိုင်ၸုမ်း PDF ၶဝ်။ ဢၼ်ၼၼ်ႉၵေႃႈ ၶႄႇၵေႃႈ ၸီႉသင်ႇႁႄႉႁၢမ်ႈတၢင်းၼိုင်ႈ၊ ၵူဝ်းၵၢင်ႉၵေႃႈ ဢမ်ႇၸၢင်ႈၸွႆႈ၊ AA ၵေႃႈ သမ်ႉဢမ်ႇၸၢင်ႈမႃးၸွႆႈၼႆ၊ TNLA သမ်ႉ ဢၼ်ပဵၼ်ဢူၺ်းလီၵၼ်တင်း PDF ၵေႃႈ သမ်ႉမီးပၼ်ႁႃၵၼ်ၼႆ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်တီႈ TNLA ၶဝ် ၽိတ်းပိူင်ႈဝႆႉ ၼႂ်းလွၵ်းလၢႆး ဢူၺ်းလီၵၼ်ၼၼ်ႉၶႃႈၼေႃႈ။ ၵိုင်ႉၵၢင်ႉထၢင်ႇယႂ်ႇတူဝ်ႁႅင်းသေလႄႈ သမ်ႉဢမ်ႇဢဝ်ဢူၺ်းလီပဵၼ်ယႂ်ႇ၊ သမ်ႉဢဝ်ၶိူဝ်းၸဝ်ႈၵဝ်ႇပဵၼ်ယႂ်ႇ၊ မုၵ်ႉၸုမ်းၸဝ်ႈၵဝ်ႇပဵၼ်ယႂ်ႇသေ ဢၼ်ၼႆႉၸႂ်ႉဝႃႈ တႃႇၸဝ်ႈၵဝ်ႇပဵၼ်ယႂ်ႇၼႆ။ ၵမ်းလိုၼ်းမႃး ဢမ်ႇမီးၽႂ်ၸွႆႈ။ ဢၼ်ၼႆႉပဵၼ်ပၼ်ႁႃ တီႈ TNLA ၶဝ်ၺႃးယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၸႂ်ႉၶဝ်ဝၢင်းၵွင်ႈလႄႈ ဢမ်ႇဝၢင်း မၢၼ်ႈလၢတ်ႈဝႃႈ တေဢဝ်ႁႅင်းသိုၵ်း ၶိုၼ်ႈတိုၵ်းတၢင်းၵၢင်ႁၢဝ် ယဝ်ႉၵေႃႈ တေႁဵတ်းႁႂ်ႈလူႉသုမ်းၼႆ ပၼ်ၶၢဝ်းယၢမ်း 3 ဝၼ်းၼႆ။ ဢၼ်ၼၼ်ႉတႄႉ မၼ်းယူႇတီႈ ပဵၼ်ပရိယႄႇၶွင်မၢၼ်ႈႁႃႉ၊ ဢမ်ႇၼၼ်ၵေႃႈ TNLA ၶဝ်ၼႆႉ ထုၵ်ႇဝႅတ်ႉလွမ်ႉဝႆႉတႄႉတႄႉယဝ်ႉႁႃႉ၊ ဢၼ်ဝႃႈၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းဝၢႆးၼႆႉ ထႅင်ႈ 3 ဝၼ်းၶႃႈၼေႃႈ။ တေပဵၼ်ၸိူင်ႉႁိုဝ်မႃး။ ၵမ်ႈၼမ်တႄႉ ႁဝ်းတေယုမ်ႇမၢၼ်ႈၵေႃႈဢမ်ႇလႆႈၵေႃႈ မၢၼ်ႈၼႆႉ မၼ်းၵေႃႈၸႂ်ႉပရိယႄႇၵၢၼ်သိုၵ်း ၼင်ႇႁိုဝ်ၽၢႆႇၼိုင်ႈ တေႁႅင်းၸႂ်တူၵ်းၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈတႄႉ ပေႃးဝႃႈမၼ်းလႆႈတီႈဝဵင်းၼွင်ၶဵဝ်ၼႆၼႆႉ မၼ်းၵေႃႈတေၶိုၼ်းၶႂၢၵ်ႈၼႃႈလိၼ်ထႅင်ႈ ၼႂ်းမိူင်းတႆးထႅင်ႈ လၢႆလၢႆၸႄႈဝဵင်း။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်း TNLA ၶဝ်ၼႆႉ တီႈဝဵင်းၼွင်ၶဵဝ်ၼႆႉ လၢႆလၢႆတပ်ႉၼႆႉ ၶဝ်လႆႈသုမ်းပၼ်သိုၵ်းမၢၼ်ႈၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ ၵိုတ်းထႅင်ႈယူႇတီႈ တပိၵ်ႉၸိင်း ယဝ်ႉၵေႃႈ တီႈဝၢၼ်ႈတွင်ၶမ်းၼႆႉ ဢၼ်ၼႆႉၵေႃႈ တိုၵ်ႉပဵၼ်ပၢင်တိုၵ်းၶၢဝ်ႈႁႅင်းယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉသမ်ႉ ႁဝ်းလႆႈႁၼ်တၢင်းၶၢဝ်ႇသူၺ်ႇပီႇမေႇၶဝ်ၵေႃႈ ဢွၵ်ႇမႃးယွမ်းႁပ်ႉယဝ်ႉဝႃႈ လၢႆပိုၼ်ႉတီႈ တပ်ႉသိုၵ်း TNLA လႆႈပွႆႇၽႃႈမိုဝ်းဝႆႉယဝ်ႉၼႆ ႁဵတ်းႁႂ်ႈတပ်ႉသိုၵ်းမၢၼ်ႈၼၼ်ႉ ၽိူမ်ႉထႅမ်ႁႅင်းသိုၵ်းဢဝ်တီႈယူႇ ဝႅတ်ႉလွမ်ႉဝႆႉၵူႈၽၢႆႇၼႆ ဢၼ်ၼႆႉၵေႃႈ မၼ်းမီးၶၢဝ်ႇဢွၵ်ႇမႃးၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်းၼႆ တႄႉတႄႉမၼ်းတႄႉ ႁဝ်းလီသေလၢႆၶႃႈၼေႃႈ တီႈၸၢဝ်းၶိူဝ်းၶဝ်လႆႈထူပ်းၸိူင်ႉၼႆ။ ထႅမ်တီႈတေႁူမ်ႈၵၼ်ၼႆႉ မၢင်တႄႉမၢင်ဝႃႈ ႁႂ်ႈမၢၼ်ႈၼႆႉ ပေႃးသုတ်းႁွၼ်လင်ၵႂႃႇ ႁႂ်ႈပေႃးပၢင်တိုၵ်းသိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁႂ်ႈပေႃးၸၢင်ႈၶဝ်ႈထိုင်ပိုၼ်ႉတီႈဝဵင်းလိူဝ်ႇ လႄႈ ယၢၼ်ႇၵုင်ႇ ၼေႇပျီႇတေႃႇ ၸိူဝ်းၼႆႉတႄႉ မၼ်းထုၵ်ႇလီပဵၼ်ၸိူင်ႉၼၼ်ၶႃႈ။ ဢၼ်ၼၼ်ႉတႄႉ မၼ်းပဵၼ် ၵူၼ်းမိူင်းၵေႃႈ မုင်ႈမွင်းႁႂ်ႈမၼ်းပဵၼ်ၸိူင်ႉၼၼ်၊ ၽၢႆႇလုၵ်ႉၽိုၼ်ႉၵေႃႈ ႁႂ်ႈမုင်ႈမွင်းႁႂ်ႈမၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ၼႂ်းၸၢဝ်းၶိူဝ်းၶဝ်သမ်ႉ မၼ်းမီးပဝ်ႉမၢႆသုင်မွၵ်ႈၵႃႈၼၼ်ႉ သမ်ႉၶႂ်ႈႁႂ်ႈ ၶႂ်ႈလႆႈတီႈယူႇဢၼ် မုၵ်ႉၽၢႆႇၸုမ်းမၼ်းၼႆႉ ၶႂ်ႈလႆႈၼႃႈလိၼ်ၶိူဝ်းၵဝ်ၶိူဝ်းမႂ်းႁေၼႆ ဢၼ်ၼၼ်ႉတႄႉ မၼ်းပေႉသိုၵ်းမၢၼ်ႈလႆႈၼႆ ဢၼ်ၼၼ်ႉတႄႉၵေႃႈ မၼ်းထၢင်ႇသႃးဝႆႉ မၼ်းၸႅင်ႈလႅင်းဝႆႉၶႃႈၼေႃႈ။ ၵမ်းၼႆႉ TNLA ၼႆႉ လိူဝ်သေလႆႈထုၵ်ႇသိုၵ်းမၢၼ်ႈဝႅတ်ႉတီႈၼွင်ၶဵဝ်ယဝ်ႉၼၼ်ႉၼႆ ၵမ်းၼႆႉ တင်း SSPP လႄႈတင်း TNLA ၵေႃႈ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈၼေႃႈ။ တီႈဢၼ်ၼၼ်ႉၵေႃႈ တေပဵၼ်တီႈတၢင်းဝၢၼ်ႈၼမ်ႉဢုမ်ၶႃႈၼေႃႈ ၸႄႈဝဵင်းမူႇၸေႊ။ တီႈၼႆႈၵေႃႈ လႆႈထုၵ်ႇတပ်ႉသိုၵ်း TNLA ၶဝ် ပိၵ်ႉပႅတ်ႈသဵၼ်ႈတၢင်းၶွင် SSPP ဢၼ်လုၵ်ႉတၢင်းပၢၵ်ႇႁႃႈလၵ်းသေ ၶဝ်ႈမႃးၶႃႈၼေႃႈ။ မိူဝ်ႈၶၢဝ်းယၢမ်း 3 မူင်းႁူဝ်ၶမ်ႈ ဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈၽွင်းဢၼ် SSPP ၶဝ်တေလတ်းၽၢၼ်ႇသဵၼ်ႈတၢင်းတီႈဝၢၼ်ႈၼမ်ႉဢုမ်ၼၼ်ႉၼႆ ၽၢႆႇတၢင်းတပ်ႉသိုၵ်း TNLA ၶဝ်ၵေႃႈ ႁႄႉႁၢမ်ႈ ဢမ်ႇပၼ် SSPP ၶၢမ်ႈပူၼ်ႉၵႂႃႇၽၢႆႇပုၼ်ႉၶႃႈၼေႃႈ။ ႁဵတ်းၼၼ်သေလႄႈ တင်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ။ မိူဝ်ႈဝၼ်းသွင်ဝၼ်းပူၼ်ႉမႃးၵေႃႈ TNLA ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ ဢၼ်သိုၵ်း SSPP/SSA ၶဝ်ယိုဝ်းလွၵ်ႇငိုတ်ႈၼႆႉ သင်ဝႃႈ ပွၵ်ႈထီႉသွင် ပဵၼ်မႃးထႅင်ႈလႄႈ ဢမ်ႇဝႃႈတေၵိူတ်ႇလွင်ႈသင်ၶိုၼ်ႈ SSPP တေလႆႈႁပ်ႉဢဝ်ပုၼ်ႈၽွၼ်းၼႆ။ ဢၼ်ၼၼ်ႉၵေႃႈ လွင်ႈၼိုင်ႈသေလႄႈ တင်းသွင်ၽၢႆႇၼႆႉ မၼ်းၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ TNLA ၼႆႉ မၼ်းတီႈမၼ်းႁၢမ်ႈ SSPP ၼႆႉၵေႃႈ မၼ်းၵေႃႈၶႂ်ႈတွပ်ႇတႅၼ်း တီႈ SSPP ႁႄႉႁၢမ်ႈဝႆႉ တီႈမိူင်းမိတ်ႈၼၼ်ႉၶႃႈၼႃႇၼေႃႈ။ SSPP ၼႆႉ တင်ႈလၢၼ်ႇဝႆႉ။ ၵမ်းၼႆႉ ဢၼ်ပဵၼ် TNLA ၶဝ်သမ်ႉ မႃးၸီႉသင်ႇႁႂ်ႈ SSPP ပိုတ်ႇပၼ်သဵၼ်ႈတၢင်းသေဢမ်ႇၵႃးၼႆႉ သမ်ႉႁႂ်ႈ SSPP ၶဝ်ထွႆဢွၵ်ႇၼႂ်းပိုၼ်ႉတီႈ တီႈလွႆၵွင်းမူးၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၵေႃႈ ႁဵတ်းႁႂ်ႈ SSPP ဢမ်ႇယွမ်းသေဢမ်ႇၵႃးၼႆႉ SSPP သမ်ႉယိုဝ်းၵွင်ႈလွၵ်ႇၼႃႇ ယိုဝ်းၵွင်ႈလွၵ်ႇ ၸုမ်း TNLA ၶဝ်ၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ပၼ်ႁႃလူင်သွင်ၸုမ်းထႅင်ႈ။ ၵမ်းၼႆႉ ပေႃးထိုင်မႃးဝၼ်းမိူဝ်ႈၼႆႉၼႆႉ SSPP မိူၼ်ၸိူင်ႉၼင်ႇ TNLA ၵေႃႈ ၶိုၼ်းတွပ်ႇတႅၼ်းၶိုၼ်း SSPP ၵမ်းၼႆႉၵေႃႈ ၶိုၼ်းၶင်ဝႆႉ SSPP ဢမ်ႇပၼ်လတ်းၽၢၼ်ႇသဵၼ်ႈတၢင်းလၢၼ်ႇၵိၵ်ႉ TNLA ဢၼ်မီးဝႆႉတီႈၼမ်ႉဢုမ်ၼႆႉ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးသွင်ၸုမ်း တီႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈၼေႃႈ။ ပေႃးမႃးတူၺ်းၽၢႆႇတၢင်းၶၢင် KIA ၵေႃႈ သမ်ႉၶဵင်ႈၶႅင်ၵၼ်ဝႆႉထႅင်ႈၽၢႆႇၼိုင်ႈၼႆႉ TNLA ၼၼ်ႉ ဢမ်ႇၸၢင်ႈဢဝ်ႁႅင်းမႃးထႅမ် တီႈတၢင်းၼွင်ၶဵဝ် ဝႃႈတၢင်းမိူင်းၵုတ်ႈၼႃႇ သင်ၸိူဝ်ႉဝႃႈ သိုၵ်းမၢၼ်ႈၶဝ်ႈသိမ်းလႆႈတီႈဝဵင်းၼွင်ၶဵဝ်ၶိုၼ်းၵေႃႈ ဝဵင်းမိူင်းၵုတ်ႈၵေႃႈ တိုၼ်းတေယူႇဢမ်ႇလွတ်ႈၶႃႈၼေႃႈ။ ၵမ်းၼႆႉ တင်း PDF လႄႈ သိုၵ်း TNLA ၵေႃႈ သမ်ႉမႃးတႅၵ်ႇၶေႃးၵၼ်ထႅင်ႈၼေႃႈ သမ်ႉမႃးမီးပၼ်ႁႃၵၼ်ထႅင်ႈ။ တီႈဢၼ်မီးပၼ်ႁႃၵၼ်ၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈ တပ်ႉသိုၵ်း PDF ၼႆႉ ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇမႃး ဢမ်ႇႁူႉဝႃႈသိုဝ်ႉမႃးတီႈၸုမ်းလႂ်ၶႃႈၼေႃႈ။ PDF ၼႆႉၵေႃႈ ဢမ်ႇယွမ်းလၢတ်ႈ။ ဢၼ်ပဵၼ်တပ်ႉသိုၵ်း TNLA ၵေႃႈ ၺွပ်းဢဝ်ၶိူင်ႈၵွင်ႈၵၢင်ႇ PDF ၶဝ်သေယဝ်ႉၵေႃႈ သမ်ႉပၼ်ၶိုၼ်း ၺွပ်းဢဝ်ၵူၼ်း PDF ၶဝ်သေလႄႈ ပေႃႉပေႃႉႁႅမ်ႁႅမ် ၸိူဝ်းၼႆႉ TNLA ၶဝ်ၵေႃႈ ႁဵတ်းသၢင်ႈမႃးၼႆႉ ဢၼ်ၵႂႃႇဢဝ်တၢႆပႅတ်ႈလႆႈၵေႃႈ မီးသွင်ၵေႃႉၶႃႈၼေႃႈ။ ဢၼ် TNLA ၶဝ်ၵႂႃႇယိုဝ်းတၢႆပႅတ်ႈ တပ်ႉသိုၵ်း PDF ၶႃႈၼေႃႈ။ သွင်ၵေႃႉၼႆႉ လႆႈဝႃႈပဵၼ် ၵူၼ်းၵေႃႉဢၼ်ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇၶႃႈၼေႃႈ၊ ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇမႃး ယဝ်ႉၵေႃႈ ၵူၺ်းၵႃႈ PDF ၶဝ်ဢမ်ႇလၢတ်ႈဝႃႈ သိုဝ်ႉမႃးတီႈၸုမ်းလႂ်ၶႃႈၼေႃႈ။ ဢမ်ႇႁူႉဝႃႈ ၵူၼ်းၶၢႆပၼ်ၶိူင်ႈၵွင်ႈၵၢင်ႇ PDF ၼႆႉ ပဵၼ်ဝႃႉ UWSA ႁႃႉ၊ ဢမ်ႇၼၼ်ၵေႃႈပဵၼ် SSPP ႁႃႉၼႆ မီးၽႂ်ႁူႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ PDF ၶဝ်ဢမ်ႇယွမ်းလၢတ်ႈၶႃႈၼႃႇ။ ပေႃးဝႃႈ တႄႉတႄႉမၼ်းတႄႉ မၼ်းဢမ်ႇၸႂ်ႈၼႃႈတီႈသင် တီႈ TNLA တေလႆႈၵႂႃႇၸႅတ်ႈ၊ ယွၼ်ႉပိူဝ်ႈမၼ်းပဵၼ်ဢူၺ်းလီၼင်ႇၵၼ်။ သင်ၸိူဝ်ႉဝႃႈ သိုၵ်းမၢၼ်ႈမႃးၼႆတႄႉ မၼ်းမီးပုၼ်ႈၽွၼ်းၸႅတ်ႈပေႃႉႁႅမ်လႆႈတဵမ်တီႈၶႃႈၼေႃႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈသိုၵ်းမၢၼ်ႈ မၼ်းပဵၼ်ဢူၺ်းလီၵၼ်။ တင်းၶဝ်သမ်ႉယၢမ်ႈၵိၼ်သုၵ်းၵိၼ်လိပ်း ယၢမ်ႈလႆႈႁူမ်ႈၵၼ်တိုၵ်းသေလႄႈ ဢဝ်ဢွင်ႇပေႉမႃးတင်းၼမ်တင်းလၢႆ။ ၵမ်းၼႆႉသမ်ႉ ၵေႃႉၼိုင်ႈသမ်ႉၵႂႃႇသိုဝ်ႉၶိူင်ႈၵွင်ႈၵၢင်ႇ ၵေႃႉၼိုင်ႈသမ်ႉမႃးယိုတ်းပႅတ်ႈ၊ ယိုတ်းသေဢမ်ႇၵႃး သမ်ႉမႃးၸႅတ်ႈထၢမ်ဝႃႈ သူသိုဝ်ႉမႃးတီႈလႂ် ၽႂ်ၶၢႆပၼ်သူၼႆ။ ဢၼ်ၼၼ်ႉၵေႃႈ PDF ၵေႃႈသမ်ႉယွမ်းလၢတ်ႈၼၼ်ႉၶႃႈၼေႃႈ၊ လႆႈထုၵ်ႇပေႃႉႁႅမ် ထိုင်တီႈပေႃးလႆႈၶႃႈတၢႆပႅတ်ႈၵႂႃႇသွင်ၵေႃႉၼႆ။ ဢၼ်ၼၼ်ႉၵေႃႈ ပဵၼ်ၼႂ်းဝူင်ႈၵၢင် ၸုမ်း PDF လႄႈ TNLA ၶဝ်ၶဵင်ႈၶႅင်ၵၼ်ဝႆႉထႅင်ႈတၢင်းၼိုင်ႈ။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆ TNLA ၼၼ်ႉ ပဵၵ်ႉသမ်ႉဝႃႈ မၼ်းပေႉပၢင်တိုၵ်းၵႂႃႇၼႆသေတႃႉၵေႃႈ ပေႃးထိုင်ၵမ်းလိုၼ်းမႃးၼႆ မၼ်းၵေႃႈတေလႆႈၶိုၼ်းထွႆ တေလႆႈၶိုၼ်းဢုပ်ႇမၢၼ်ႈ။ လိမ်ႇလီၵမ်းလိုၼ်းမႃးၼႆ TNLA ၼႆႉ ၸၢင်ႈႁူမ်ႈသိုၵ်းမၢၼ်ႈၶိုၼ်းၵေႃႈပဵၼ်လႆႈ။ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇလၢႆၸုမ်းၼႆႉ ၸုမ်းယိပ်းၵွင်ႈၵၢင်ႇလၢႆၸုမ်းၼႆႉ မီးပၼ်ႁႃၵၼ်တင်း TNLA၊ TNLA မီးပၼ်ႁႃတေႃႇၸုမ်းယိပ်းၵွင်ႈၵၢင်ႇဢူၺ်းလီလၢႆၸုမ်းသေၼႆ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈတိုၵ်းမၼ်းတိၵ်းတိၵ်းၼႆ ဢဝ်လွၵ်းလၢႆးတိုၵ်းမိပ်ႇမၼ်းၸုမ်းလဵဝ်ၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼႃႇ။ တိုၵ်း TNLA ႁႅင်းႁႅင်း ၵမ်းၼႆႉ ပေႃးတိုၵ်း TNLA ၼႆ ပေႃး TNLA ၶႂ်ႈလႆႈၼႃႈတီႈၼၼ်ႉၼႆၼႆႉ သိုၵ်းမၢၼ်ႈၸင်ႇဢဝ်လွင်ႈၼႃႈတီႈၼၼ်ႉတေႃႇလွင်း ယဝ်ႉၵေႃႈ ၸင်ႇပွႆႇ TNLA ယူႇသဝ်းၵႂႃႇလႆႈၸူဝ်ႈၶၢဝ်း။ ၵမ်းၼႆႉ ႁမ်ႉသိုၵ်းမၢၼ်ႈတေဢဝ်ႁႅင်းသိုၵ်းၼႆႉ ၵႂႃႇတိုၵ်းသႂ်ႇ PDF ၼႆ KIA ၼႆႉ မၼ်းတေပဵၼ်ၸိူင်ႉၼႆထႅင်ႈၶႃႈၼေႃႈ။ မိူဝ်ႈလဵဝ်တႄႉ ဢၼ်မႃးၸွႆႈ TNLA ၵေႃႈ ဢမ်ႇမီးၸုမ်းလႂ်ယဝ်ႉၶႃႈၼႃႇ။ ဢၼ်မႃးၸွႆႈ TNLA ၼႆႉ ဢမ်ႇမီးၸုမ်းလႂ်။ ပေႃးမီးၵေႃႈ မီး DPLF၊ DPLF ၼၼ်ႉတႄႉ မၼ်းပဵၼ်ၸုမ်းထၼုၼၼ်ႉၶႃႈၼေႃႈ။ ထၼုၼၼ်ႉတႄႉၵေႃႈ သိုၵ်း TNLA ၶဝ်မႃးသွၼ်ပၼ်ၵၢၼ်သိုၵ်းၶႃႈၼေႃႈ၊ မႃးၽိုၵ်းၽွၼ်ႉပၼ်ၵၢၼ်သိုၵ်းၼႃႇ။ သိုၵ်းထၼုၵေႃႈ မႃးၸွႆႈၼႃႇ။ သိုၵ်းထၼုၼႆႉ တႄႉတႄႉမၼ်းတႄႉ မၼ်းယူႇပွတ်းပင်းတလႃႉၼၼ်ႉၶႃႈၼႃႇၼေႃႈ။ ပွတ်းၼႃႇ မိူဝ်ႈလဵဝ်ၼႆႉ တၢင်းလွၵ်ႉၸွၵ်ႇၸိူဝ်းၼႆႉၵေႃႈ ၶဝ်ၵေႃႈထိုင်မႃးၶႃႈၼေႃႈ။ ဢၼ်ၶဝ်ၵႂႃႇတိုၵ်းယူႇတၢင်းၼွင်ၶဵဝ် တၢင်းတပဵၵ်းၸိၼ်းၼႆႉၵေႃႈ ပႃးဝႆႉသိုၵ်း DPF ၶႃႈၼေႃႈ၊ DPLF ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်သိုၵ်းထၼုၼၼ်ႉၶႃႈၼေႃႈ။ တီႈၵိုတ်းသိုၵ်းထၼုၼႆႉ ၸုမ်းလဵဝ်ၵေႃႈ ဢၼ်တိုၵ်ႉၸွႆႈ TNLA ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ။ သိုၵ်းၵူဝ်းၵၢင်ႉၵေႃႈ ဢမ်ႇၸွႆႈယဝ်ႉၼႃႇ။ သိုၵ်းယၶႅင်ႇတႄႉၵေႃႈ ယူႇဝႆႉယဵၼ်ယဵၼ်ၼေႃႈ တၢင်းၼႂ်းမိူင်းတႆးၼၼ်ႉၶႃႈၼႃႇ။ သိုၵ်းယၶႅင်ႇ တီႈယူႇၼႂ်းမိူင်းတႆးၼၼ်ႉၵေႃႈ ပႆႇၸွႆႈသင်တႄႉတႄႉ။ ၵမ်းၼႆႉ ဢၼ်ပဵၼ်ၶၢင် KIA ၵေႃႈသမ်ႉဢမ်ႇမႅၼ်ႈၵၼ်၊ SSPP တင်း TNLA ၵေႃႈသမ်ႉဢမ်ႇမႅၼ်ႈၵၼ် ႁဵတ်းၼႆၼႆႉ တႃႇတေမႃးၸွႆႈမၼ်းၵေႃႈယၢပ်ႇၼေႃႈ။ ၵမ်းၼႆႉ ပေႃးဝႃႈ TNLA ၼႆႉ ၼႄတၢင်း ၼႄၼမ်ႉၸႂ်မၼ်းမႃးၸိူင်ႉၼႆၼႆႉ မၼ်းဢမ်ႇမီးၸုမ်းလႂ်တေႁတ်းၸွႆႈမၼ်းတႄႉတႄႉၼႃႇ။ ပေႃးဝႃႈၸွႆႈမၼ်းမႃး ၵမ်းလိုၼ်းမႃး မၼ်းၵေႃႈႁၵ်းလင်ပိူၼ်ႈၸိူင်ႉၼႆ။ ဢၼ်ၼႆႉပဵၼ်ပၼ်ႁႃတီႈ TNLA ၶဝ်တေလႆႈၵႄႈၶႆၶႃႈၼေႃႈ။ ပေႃးဝႃႈ TNLA ၶဝ်တေသိုပ်ႇပႆၼိူဝ်သဵၼ်ႈတၢင်း ၸႂ်ႉဝႃႇတၶိူဝ်းၸဝ်ႈၵဝ်ႇပဵၼ်ယႂ်ႇသေလႄႈ ၵႂႃႇတၢင်းၼႃႈၸိူင်ႉၼႆတႄႉ ၵမ်းလိုၼ်းမႃး ပိူၼ်ႈၵေႃႈတေပွႆႇႁႂ်ႈမၢၼ်ႈၼႆႉ မၢင်ႇမၼ်းတီႈၶႄႈ။ ၵမ်းလိုၼ်းမႃး မၼ်းၵေႃႈယူႇဢမ်ႇလႆႈ ၵေႃႈတေယွမ်းဢုပ်ႇမၢၼ်ႈသေလႄႈ ႁဵတ်းၸွမ်းမၢၼ်ႈ ဢဝ်ငမ်းယဵၼ်တေႃႇမၢၼ်ႈၶိုၼ်းၵေႃႈ ပဵၼ်ၵႂႃႇလႆႈသုင်တႄႉတႄႉၶႃႈၼႃႇ။ ဢၼ်လွၵ်းလၢႆးဢၼ်ၼႆႉ တႄႉတႄႉမၼ်းတႄႉ မၼ်းပဵၼ်ပရိယႄႇၶွင်မိူင်းၶႄႇယဝ်ႉၼႃႇ၊ မၼ်းပဵၼ်ပရိယႄႇၶွင်မိူင်းၶႄႇလႄႈ သိုၵ်းမၢၼ်ႈယူႇယဝ်ႉ တီႈႁဵတ်းႁႂ်ႈမၼ်းပဵၼ်ၸိူင်ႉၼႆ။ ဢၼ်သိုၵ်း ဢၼ်ၸုမ်း ဢၼ်တိုၵ်းႁၢဝ်ႈႁႅင်းၼႆႉၵေႃႈ မၼ်းပႃးဝႆႉ TNLA ၸုမ်းၼိုင်ႈ ပႃးဝႆႉၵူဝ်းၵၢင်ႉၸုမ်းၼိုင်ႈ ပႃးဝႆႉ AA ၸုမ်းၼိုင်ႈၼႆ။ ၵမ်းၼႆႉ AA ၼႆႉ ဢမ်ႇၸၢင်ႈတိုၵ်းၼႃႇ ယွၼ်ႉပိူဝ်ႈႁႃၼႆ ၶႄႇၼႆႉႁၢမ်ႈမၼ်းဝႆႉဢႃႈ။ ဢၼ် AA ယူႇဝႆႉၼႂ်းမိူင်းတႆးၼႆႉၶႃႈၼႃႇ ၶႄႇၼႆႉႁၢမ်ႈမၼ်းဝႆႉၼႃႇ ယႃႇပေႁႂ်ႈလႆႈသိုပ်ႇတိုၵ်းသိုၵ်းမၢၼ်ႈ တီႈတၢင်းၼႆႉၼၼ်ႉၶႃႈၼေႃႈ။ ပေႃးသိုၵ်းမၢၼ်ႈၵေႃႈ ပေႃးတိုၵ်း ပေႃးသိုၵ်းယၶႅင်ႇၼႆႉ မၼ်းလႆႈတိုၵ်းဝႆႉ တၢင်းမိူင်းယၶႅင်ႇၵေႃႈ ႁၢဝ်ႈႁႅင်းဝႆႉယူႇယဝ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၼင်ႇႁိုဝ်သိုၵ်း AA ၼႂ်းမိူင်းတႆးၼႆႉၵေႃႈ တေၸၢင်ႈမီးႁႅင်းႁေလႄႈ ႁူမ်ႇလူမ်ႈလႆႈ ယူႇလႆႈသဝ်းလႆႈၼၼ်ႉၼႆႉ ၵေႃႈလႆႈၵိုတ်းဝႆႉ ထွမ်ႇၶႄႇဝႆႉၼၼ်ႉၶႃႈၼေႃႈ။ လႆႈထွမ်ႇၶႄႇဝႆႉ မၼ်းၼႆႉ ၶၢဝ်းယၢမ်းလဵဝ် မိူၼ်ၸိူင်ႉၵူဝ်းၵၢင်ႉတႄႉ လႆႈဝႃႈထွမ်ႇၶႄႇဝႆႉတင်းပိုၵ်းဢေႃႈၶႃႈၼႃႇ။ သိုၵ်းၵေႃႈ တိုၼ်းၽိူမ်ႉထႅမ်ထႅင်ႈဢေႃႈ။ ဢၼ်လႆႈဝႆႉၵေႃႈ ၽိူမ်ႉႁႅင်းသိုၵ်း ၵဵပ်းသိုၵ်းႁေ ၸူႉႁႅင်းဝႆႉႁေ ၼႂ်းပိုၼ်ႉတီႈ တီႈဢၼ်လႆႈၵႂႃႇႁွတ်ႈထိုင်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သႅၼ်ဝီၼႆႉ မိူၼ်ၸိူင်ႉၼင်ႇ တၢင်းမိူင်းမိတ်ႈၸိူဝ်းၼႆႉၵေႃႈ မီးဝႆႉမၢင်သုၼ်ႇၶႃႈၼေႃႈ။ ၵမ်းၼႆႉ တၢင်းလႃႈသဵဝ်ႈၼႆႉၵေႃႈ ယိုတ်းၵုမ်းၵမ်လႆႈတင်းဝဵင်းၼၼ်ႉၶႃႈၼေႃႈ။ တီႈၼၼ်ႈၼႆႉၵေႃႈ MNDAA ၵူဝ်းၵၢင်ႉၶဝ်ၵေႃႈ လႆႈယူႇဝႆႉတီႈၼႆႈသေလႄႈ ၸူႉႁႅင်းသိုၵ်းတီႈၼႆႈၶႃႈၼေႃႈ။ ၵမ်းၼႆႉ ပေႃးဝႃႈၵူဝ်းၵၢင်ႉသိုပ်ႇၸွႆႈဢဝ်ၼႆ TNLA ၵေႃႈ မၼ်းႁိူဝ်ႉတႄႉတႄႉၶႃႈ။ မၼ်းမီးၸုမ်းလႂ်ၶဝ်ႈမႃးၸွႆႈမၼ်းၼႆ မၼ်းႁမ်ႉလႆႈတိုၵ်းသိုၵ်းမၢၼ်ႈၼႆ မၼ်းလႆႈတိုၵ်းၵွမ်ႉၵႃႈတၢင်းၼိူဝ်လိၼ်ၵူၺ်း မၼ်းလႆႈတိုၵ်းသိုၵ်းၵၢင်ႁၢဝ်ၼႆႉ ၼမ်ႁႅင်းၼႃႇၼႃႇ။ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ၼႆႉ ပဵၼ်သုၼ်ႇယႂ်ႇ။ ဢၼ်ၼႆႉလႆႈဝႃႈ TNLA ၶဝ်လႆႈႁပ်ႉမိုဝ်းၼမ်တႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ TNLA ၶဝ်ၼႆႉ ပဝ်ႉမၢႆၶွင် TNLA ၼၼ်ႉ ၶဝ်ၶႂ်ႈႁဵတ်းမိူၼ်ၸိူင်ႉၼင်ႇဝႃႉ UWSA ၼၼ်ႉၶႃႈၼေႃႈ။ ၶဝ်ၶႂ်ႈႁဵတ်းၸိူင်ႉႁိုဝ်လႃႇ ၼႂ်းၼႃႈတီႈဝႃႉၵုမ်းၵမ်ၵူႈတီႈတီႈၼၼ်ႉ တေဢမ်ႇလႆႈမီးၸုမ်းယိပ်းၵွင်ႈၵၢင်ႇတၢင်ႇၸုမ်းၼႃႇ။ ၸိူင်ႉသင်ဝႃႈ ၸုမ်းလႂ်ၶႂ်ႈယိပ်းၵွင်ႈၵၢင်ႇၵေႃႈ တေလႆႈယူႇၽၢႆႇတႂ်ႈ TNLA ၼႆ မၼ်းၶႂ်ႈႁဵတ်းၸိူင်ႉၼၼ်။ ၵူၺ်းၵႃႈ မၼ်းႁႅင်းမၼ်းပႆႇမိူၼ်ၼင်ႇဝႃႉၼႃႇ။ ၵမ်းၼႆႉ ဝႃႉၼႆႉ တီႈမၼ်းႁဵတ်းလႆႈၸိူင်ႉၼၼ်ၼႃႇ ၼိုင်ႈ မီးၶႄႇၼႆႉၸွႆႈထႅမ်တဵမ်တီႈ၊ သွင်ၼႆႉ မီးသိုၵ်းမၢၼ်ႈၼႆႉပၼ်ႁႅင်းထႅင်ႈၼႆ ဝႃႉၼႆႉႁဵတ်းလႆႈၼႃႇ။ ၵမ်းၼႆႉ TNLA ၼႆႉ ၼိုင်ႈၼႆႉ မၼ်းလႆႈတိုၵ်းၵၼ်တင်းသိုၵ်းမၢၼ်ႈ၊ သွင်မႃး လွင်ႈယိပ်းမိုဝ်းၵၼ်တင်းမိူင်းၶႄႇၵေႃႈ ပႆႇပေႃးၵႅၼ်ႇၶႅင်တႄႉတႄႉ။ ၵမ်းၼႆႉသမ်ႉမႃးပဵၼ်ပၼ်ႁႃတေႃႇၸုမ်းယိပ်းၵွင်ႈၵၢင်ႇၵူႈၸုမ်းၼႆ ဢၼ်ၼႆႉႁဵတ်းႁႂ်ႈ TNLA တေၵႂႃႇယိူင်းဝႃႉ UWSA ၼႆႉ မၼ်းလႆႈၼႃႇ။ ငဝ်းလၢႆးမၼ်းၵေႃႈမဵဝ်းမဵဝ်းၵၼ်ၼၼ်ႉၶႃႈၼေႃႈ။ ဝႃႉ UWSA ၼၼ်ႉ မၼ်းပဵၼ် တီႈမၼ်းႁဵတ်းလႆႈၸိူင်ႉၼၼ်ၼၼ်ႉၼႆ ဝႃႉၼႆႉ မၼ်းတင်ႈတႄႇၵေႃႇတင်ႈတပ်ႉသိုၵ်းမႃးၵေႃႈ မၼ်းဢမ်ႇလႆႈတိုၵ်းသိုၵ်းမၢၼ်ႈၼႃႇ၊ ဢမ်ႇလႆႈတိုၵ်းသိုၵ်းမၢၼ်ႈသေဢမ်ႇၵႃး မၼ်းပဵၼ်ၽွၼ်းလီတႃႇသိုၵ်းမၢၼ်ႈတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၵေႃႈပွႆႇဝႆႉၼႃႇ။ ၵမ်းၼႆႉ TNLA ၼႆႉ ဢမ်ႇၸႂ်ႈၸိူင်ႉၼၼ်။ TNLA ၼႆႉ တိုၵ်းသိုၵ်းမၢၼ်ႈသေလႄႈ လႆႈၼႃႈတီႈမႃးၼႃႇ။ TNLA ၼႆႉ လႆႈတိုၵ်းသိုၵ်းမၢၼ်ႈသေ လႆႈၼႃႈတီႈမႃး။ ၵမ်းၼႆႉ ပေႃးလႆႈၼႃႈတီႈမႃးယဝ်ႉၼႆ သမ်ႉမႃးၽိတ်းပႅတ်ႈဢူၺ်းလီၵၼ် ဢၼ်တေၸွႆႈထႅမ်ၵၼ်သေလႄႈ မၢင်မၢၼ်ႈၵူႈၽၢႆႇၼေႃႈ။ ၵမ်းလိုၼ်းမႃးၼႆႉ ၸိူဝ်းၼၼ်ႉၵေႃႈ ဢွၼ်ၵၼ်ၵိုတ်းယင်ႉပႅတ်ႈၼေႃႈ။ မိူဝ်ႈလဵဝ်ၼႆႉ ၵိုတ်း DPLF မိူၼ်ၸိူင်ႉၶဝ်ဝႃႈ မိူၼ်ၸိူင်ႉၼၼ် ၵိုတ်းၸုမ်းထၼုၸုမ်းလဵဝ်ၵေႃႈ ဢၼ်ၸွႆႈ TNLA ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ပေႃးဝႃႈ မိူဝ်ႈလဵဝ်ၼႆႉ ပေႃးဝႃႈမၢၼ်ႈၼႆႉ မိပ်ႇ TNLA တိၵ်းတိၵ်းၼႆ ပေႃးဝႃႈ TNLA ၵိုတ်းၵႂႃႇၼႆ ၵိုတ်း DPLF ၼၼ်ႉၵေႃႈ ၵမ်းလိုၼ်းမႃး DPLF ၼၼ်ႉၵေႃႈ လႆႈထွႆၶိုၼ်းၵႂႃႇ။ ၼႃႇ မၼ်းတေပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်ဢၼ်တီႈႁဝ်းလီသေလၢႆၶၢဝ်းယၢမ်း ဢၼ်ၵူၼ်းမိူင်းႁဝ်းလႆႈတၢႆၵႂႃႇ ၼႂ်းၵႄႈၼႂ်းၵၢင်မၼ်းၼႆႉ ဢၼ်သိုၵ်းႁဝ်း သိုၵ်းၸၢဝ်းၶိူဝ်းၶဝ်လႆႈတၢႆၵႂႃႇ ၼႂ်းၵႄႈၼႂ်းၵၢင်မၼ်းၼႆႉ ဢၼ်ၼႆႉလီသေလၢႆတႄႉတႄႉၶႃႈၼႃႇ။ တႄႉတႄႉၼႆႉ ႁဝ်းပေႃးဢဝ်ႁႅင်းသိုၵ်းႁဝ်း ၶဝ်ႈထူဝ်းထိုင် လႅၼ်လိၼ်မိူင်းမၢၼ်ႈယဝ်ႉၶႃႈၼေႃႈ။ တႄႉတႄႉၼႆႉ ယူႇၼႂ်းမိူင်းတႆး ၶဝ်ႈထိုင်လႅၼ်လိၼ်မိူင်းမၢၼ်ႈယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝဵင်းလိူဝ်ၼၼ်ႉၶႃႈၼေႃႈ။ ၵေႃႈၼႆႁႃႉဝႃႈ ႁဵတ်းႁဵတ်းမႃး တေလႆႈထွႆၶိုၼ်းၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးမၼ်းၼႆႉၶႃႈၼႃႇ ပေႃးလႆႈထွႆၶိုၼ်းၼႆ သိုၵ်းမၢၼ်ႈၼႆႉ မၼ်းတေသိုပ်ႇမီးႁႅင်းၵႂႃႇလႆႈၼႃႇ။ ပေႃးမၼ်းလႆႈထွႆၶိုၼ်းထႅင်ႈၵမ်းၼႆ ၸၢဝ်းၶိူဝ်းၼႆႉ မိူၼ်ၸိူင်ႉဝႃႈ တိုၵ်းၵႂႃႇၵေႃႈ မၼ်းပဵဝ်ႇၼႆ လၢႆလၢႆၶိူဝ်းၼႆႉၵေႃႈ တေဢဝ်ႁႅင်းၸႂ်တူၵ်းႁႂ်ႈ တေဢမ်ႇၶႂ်ႈတိုၵ်းႁႂ်ႈ တေၵူမ်ႈႁူဝ်ႁႃမၢၼ်ႈတႄႉတႄႉၼႃႇ။ မၼ်းတေပဵၼ်ၸိူင်ႉၼၼ် ၵူမ်ႈႁူဝ်ႁႃသိုၵ်းမၢၼ်ႈတႄႉတႄႉ။ ၵမ်းလိုၼ်းမႃး ၶိုၼ်းဢဝ်သိုၵ်းမၢၼ်ႈၼႆႉ မီးဢႃႇၼႃႇၶိုၼ်းမႃးမိူၼ်ၵဝ်ႇၼႃႇ။ ဢၼ်ၼႆႉပဵၼ်ဢၼ်လီမႆႈၸႂ်တႄႉတႄႉၶႃႈ။ ပေႃးသိုၵ်းမၢၼ်ႈၵႅၼ်ႇၶႅင်ၶိုၼ်းၵမ်းၼႆႉၼႆ တေၵႅၼ်ႇၶႅင်လိူဝ်ၵဝ်ႇထႅင်ႈ။ ယွၼ်ႉပိူဝ်ႈသင်လႃႇၼႆ မၼ်းမီးၶႄႇၶဝ် ရတ်ႉသျႃးၶဝ်ၼႆႉ ၶဝ်မႃးၸိမ်ၸွမ်းဢေႃႈၼႃႇ။ မၼ်းမီးၶႄႇၶဝ် ရတ်ႉသျႃးၶဝ်ၼႆႉ ၶဝ်မႃးၸိမ်ၸွမ်းဢေႃႈ။ မိူဝ်ႈတၢင်းၼႆႉ ရတ်ႉသျႃးၵေႃႈပႆႇမႃး ပႆႇပေႃးသူၼ်ၸႂ်တႄႉတႄႉ။ ၶႄႇၵေႃႈယူႇႁၢင်ႇႁၢင်ႇႁႂ်ႈၸွႆႈၵႄႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ ၵႂႃႇႁွင်ႉရတ်ႉသျႃးမႃး တွၼ်ႈတႃႇတေမႃးယူႇၵုမ်းၵမ်ၼႂ်းပိုၼ်ႉတီႈပၢႆးမၢၵ်ႈမီး တွၼ်ႈတႃႇတေမႃးႁၵ်ႉသႃၽူၼ်ပရယူတ်ႇၼၼ်ႉၶႃႈၼေႃႈ။ တွၼ်ႈတႃႇတေမႃးႁၵ်ႉသႃပၢႆးမၢၵ်ႈမီး ၵႅတ်ႇၶႄႁႄႉၵင်ႈပၢႆးမၢၵ်ႈမီးၶွင်ရတ်ႉသျႃးၶဝ် ၵေႃႈတေဢဝ်ရတ်ႉသျႃးၶဝ်မႃးၼႆ။ ၵမ်းၼႆႉ ပေႃးရတ်ႉသျႃးၶဝ်မႃး ၶႄႇၵေႃႈမႆႈၸႂ်ဢႃႉ။ ၵမ်းၼႆႉၵေႃႈ မိၼ်းဢွင်ႇလႅင်ႇၵေႃႈ ဢဝ်ၶႄႇၶဝ်မႃးပႃးထႅင်ႈၼႆ။ ပွင်ႇဝႃႈ ပိုၼ်ႉတီႈ တီႈၶႄႇၵုမ်းၵမ်ၵေႃႈလီ ရတ်ႉသျႃးၵုမ်းၵမ်ၵေႃႈလီၼႆ ၸၢဝ်းၶိူဝ်းၼႆႉ ဢမ်ႇၸၢင်ႈၵႂႃႇယုင်ႈဢႃႉၼႃႇ။ ဢၼ်ၼႆႉပဵၼ်ဢၼ်ယုပ်ႈယွမ်းတွၼ်ႈတႃႇၸၢဝ်းၶိူဝ်းၶဝ်။ ပဝ်ႉမၢႆၶွင်သိုၵ်းမၢၼ်ႈၼႆႉ မၼ်းလဵၼ်ႈၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ထႅင်ႈတၢင်းၼိုင်ႈၼႆႉ တိုၵ်းၸိူဝ်းဢၼ်လုၵ်ႉၽိုၼ်ႉမၼ်း၊ ထႅင်ႈတၢင်းၼိုင်ႈၼႆႉ ၶတ်းၸႂ်ယိုၼ်ႈမိုဝ်းဢုပ်ႇ ၸိူဝ်းဢၼ်လူင်းလၢႆးမိုဝ်း NCA ၼႃႇ။ မၼ်းႁဵတ်း မၼ်းလဵၼ်ႈၵၢၼ်မိူင်းၼႆႉ သွင်ၽၢႆႇ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ယႃႇပေႉၼေႃႈ၊ ဢၢႆႈယႃႇပေႉၼႆႉၶႃႈ ၵေႃႈဢဝ်ပုၼ်ႈၽွၼ်းၼေႃႈ၊ မၼ်းယႃႇပေႉၵေႃႈ မၼ်းတိုၼ်းပေႉၶႃႈၼေႃႈ၊ ယႃႇၸိုင်ၵေႃႈဝႃႈ ယႃႇပေႉၶႃႈၼႃႇ။ ယွၼ်ႉပိူဝ်ႈမၼ်းပေႉလႄႈ မၼ်းၸင်ႇလႆႈယွမ်းဢုပ်ႇ ႁွႆးဢုပ်ႇၼေႃႈ၊ မိူၼ်ၸိူင်ႉၶဝ်ၵေႃႈ ဢုပ်ႇၵၼ်တီႈၼေႇပျီႇတေႃႇၼႆႉ ဢုပ်ႇၵၼ်လႆႈ ဢုပ်ႇၵၼ်လွင်ႈငမ်းယဵၼ်ဢႃႉ။ ၵူၺ်းၵႃႈ ဢၼ်ၶဝ်ဢုပ်ႇၵၼ်မႃးၼၼ်ႉတႄႉ ယႃႇပေႉၼၼ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ လၢႆလၢႆၸုမ်းၼေႃႈ ၸိူဝ်းၶဝ်ၵႂႃႇဢုပ်ႇတီႈယႃႇပေႉ တီႈၼေႇပျီႇတေႃႇၼၼ်ႉ ၶဝ်သမ်ႉတူၵ်းယွၼ်းဝႃႈ ႁႂ်ႈသိုၵ်းမၢၼ်ႈၼႆႉ ၼင်ႇႁိုဝ်ဝၢၼ်ႈမိူင်းတေၵတ်းယဵၼ်ၼႆႉ ႁႂ်ႈသိုၵ်းၼႆႉ ထွႆဢွၵ်ႇၵၢၼ်မိူင်းၼႆၶႃႈၼေႃႈ။ မၼ်းၸင်ႇဝႃႈ သိုၵ်းမၢၼ်ႈၼႆႉ ယႃႇမႃးယုင်ႈၵၢၼ်မိူင်း၊ ႁႂ်ႈမီးပႃႇတီႇႁႂ်ႈၵေႃႈ ၶႄႉၶဵင်ႇၵၼ်တင်းပႃႇတီႇတင်းၵၢၼ်မိူင်းဢေႃႈ၊ ယႃႇပေဢဝ်သိုၵ်းၼႆႉၶဝ်ႈမႃး။ မိူၼ်ၸိူင်ႉသိုၵ်းၸၢဝ်းၶိူဝ်းၵေႃႈ ယႃႇပေမႃးယုင်ႈၵၢၼ်မိူင်း၊ သိုၵ်းမၢၼ်ႈၵေႃႈ ထွႆဢွၵ်ႇၵၢၼ်မိူင်းသေ သိုၵ်းၸၢဝ်းၶိူဝ်းၵေႃႈလီ သိုၵ်းမၢၼ်ႈၵေႃႈလီၼႆႉ ႁႂ်ႈဢဝ်ႁူမ်ႇလူမ်ႈၸိုင်ႈမိူင်းၵူၺ်း၊ ယႃႇပေမႃးယုင်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇ ၵၢၼ်ၽွင်းငမ်း။ ဢၼ်ၸိူဝ်းၶဝ်ၵႂႃႇၼႆႉၵေႃႈ ၶဝ်ၵႂႃႇတူၵ်းယွၼ်းတီႈၼႆႈ။ ၵမ်းၼႆႉ ၶိင်းယႃႇပေႉၼႆႉ သမ်ႉဝႃႈ မၼ်းပဵၼ်ၵႂၢမ်းလႆႈၼႆၶႃႈဝႃႈ။ ဢၼ်ယွၼ်းၼႆႉ ဢၼ်ယွၼ်းမႃးၼႆႉ မၼ်းၼမ်ပူၼ်ႉၼႃႇၼႆဝႃႈ။ ဢၼ်တႃႇတေဝႃႈ ႁႂ်ႈသိုၵ်းမၢၼ်ႈ ယႃႇပေယုင်ႈၵၢၼ်မိူင်းၼႆႉ မၼ်းပဵၼ်ၵႂၢမ်းလႆႈၼႆၶႃႈဝႃႈၼႃႇ။ မၼ်းၵေႃႈဢွၵ်ႇမႃးလၢတ်ႈၸိူင်ႉၼႆ။ ပေႃးဝႃႈမၼ်းပဵၼ်ၵႂၢမ်းလႆႈၵေႃႈ ပွင်ႇဝႃႈ သိုပ်ႇၵႂႃႇတၢင်းၼႃႈၵေႃႈ သိုၵ်းမၢၼ်ႈၵေႃႈ တိုၵ်ႉတေယိပ်းမိူင်းမိူၼ်ၵဝ်ႇဢႃႉၼႃႇ။ ဢမ်ႇပေႃးတေႁႂ်ႈမၼ်းဢုပ်ႇၸိူင်ႉၼႆၵေႃႈယဝ်ႉ မၼ်းၶဵဝ်ႁဝ်းၵူၺ်းၼႃႇ တႄႉတႄႉမၼ်းတႄႉၼႃႇ။ မိူၼ်ၸိူင်ႉၼင်ႇ ၸုမ်းလူင်းလၢႆးမိုဝ်း NCA ၵေႃႈ မၼ်းလွတ်ႈလုၵ်ႉၶိုၼ်ႈမႃးတိုၵ်းၶိုၼ်းၼႃႇ။ သင်ၸိူဝ်ႉဝႃႈ လုၵ်ႉၶိုၼ်ႈမႃးတိုၵ်းဝၼ်းမိူဝ်းၼႃႈၼႆ ၸိူဝ်းဢၼ်ၶဝ်တိုၵ်းၵႂႃႇမိူဝ်ႈလဵဝ်ၼႆႉၵေႃႈ ၶဝ်ၵေႃႈတေဢမ်ႇမႃးၸွႆႈ ယွၼ်ႉဝႃႈ မိူဝ်ႈႁဝ်းတိုၵ်းၵေႃႈ သူဢမ်ႇၸွႆႈၼႃႇ၊ ပေႃးသူၺႃးမႃးၵေႃႈ ႁဝ်းၵေႃႈတေဢမ်ႇၸွႆႈသူ။ ပေႃးဝႃႈထႅင်ႈဝၼ်းမိူဝ်းၼႃႈမႃးၼႆ ၸုမ်းၸိူဝ်းၼႆႉ ၸိူဝ်းမိူၼ်ၸိူင်ႉၼင်ႇ TNLA ၶဝ်ၼႆႉ ပေႃးဝႃႈၶဝ်တိုၵ်းလႆႈတၢၼ်ႇႁႅင်း ၶဝ်ႁပ်ႉလႆႈၼၼ်ႉၼႆ ပေႃးဝႃႈၶဝ်ႁူႉဝႃႈ ႁႅင်းၶဝ်ၼႆႉ ၵႂႃႇလႆႈၵႃႈၼၼ်ႉယဝ်ႉၼႆ ၶဝ်ၵေႃႈတေယွမ်းဢုပ်ႇမၢၼ်ႈဢႃႉၼႃႇ။ ပေႃးၶဝ်ယွမ်းဢုပ်ႇမၢၼ်ႈယဝ်ႉ တူၵ်းလူင်းႁဵတ်းၸွမ်းမၢၼ်ႈၼႃႇၼႆ ၵၢၼ်ၵႃႉၵၢၼ်ၶၢႆၵေႃႈ လႆႈႁဵတ်းၸွမ်းမၢၼ်ႈၼႃႇ။ မိူၼ်ၸိူင်ႉၼင်ႇ ၸုမ်းတႆးႁဝ်းလၢႆလၢႆၸုမ်းၸိူဝ်းၼႆႉၼႃႇ မၼ်းၵမ်းလိုၼ်းမႃးၵေႃႈ လႆႈၵႃႉလႆႈၶၢႆႁႄ ဢဝ်ၼႃႈတီႈ ထုင်ႉတီႈ တီႈၼၼ်ႈတီႈၼႆႈဢႃႉ။ မၢၼ်ႈၼႆႉ မိူဝ်ႈမၼ်းပႆႇမီးႁႅင်းၼႆႉ မၼ်းတေယွမ်းပၼ်ဢႃႉ မၼ်းတေပၼ် TNLA ႁႂ်ႈဝႃႈ TNLA ၵိုတ်းတိုၵ်းၵႂႃႇၼႆ ၼႂ်းမိူင်းတႆးၼႆႉၼႃႇ ၼႂ်းမိူင်းတႆးၼႆႉ ၵိုတ်း PDF လႄႈ KIA ၵေႃႈ မၼ်းတေတိုၵ်းသိုၵ်းမၢၼ်ႈၼႃႇ။ ပေႃးဝႃႈ TNLA ၼႆႉ ၵိုတ်းဢဝ်ထႅင်ႈၸုမ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မၢၼ်ႈၼႆႉ မၼ်းၶိုၼ်းမီးႁႅင်းၶိုၼ်းၵူၺ်းၼႃႇ၊ မၢၼ်ႈၼႆႉ မၼ်းၶိုၼ်းမီးႁႅင်းၶိုၼ်းၵူၺ်း။ ၵမ်းၼႆႉ ပေႃးမၼ်းမီးႁႅင်းယဝ်ႉၼႆ မၼ်းတေၵႂႃႇတိုၵ်းၸိူဝ်းဢၼ်တိုၵ်ႉႁႅင်းယႂ်ႇၼႃႇ။ မိူၼ်ၸိူင်ႉၼင်ႇ RCSS ၶဝ်ၼႆႉၼႃႇ RCSS ၼႆႉ မၼ်းလႅပ်ႈတေၺႃးတၢင်းပိူၼ်ႈၼေႃႈ။ ႁဝ်းမႃးတူၺ်းလႆႈ သင်ၸိူဝ်ႉဝႃႈ မၼ်းၵိုတ်းတေႃႇ TNLA လႆႈၶႃႈၼႃႇ။ ပေႃးၵိုတ်းတေႃႇ TNLA လႆႈယဝ်ႉ ၵိုတ်းတေႃႇ PDF ၼႆႉ မၼ်းၸၢင်ႈၵိုတ်းဢဝ် ႁဝ်းတူၺ်း PDF ၼႆႉ မၼ်းယွမ်းႁပ်ႉလႆႈတီႈၼႆႈၶႃႈၼေႃႈ။ ပေႃးဝႃႈၵိုတ်းတေႃႇ TNLA ၼႆႉ မၼ်းတေႁႅင်းၼႆႉ ၵႂႃႇမၢင်ႈ PDF ၸုမ်းလဵဝ်ၵူၺ်းၼႃႇ။ ၵႂႃႇမၢင်ႈ မိူၼ်ၸိူင်ႉၼင်ႇ တႆးဝႃႈ ဝႃႉဝႃႈ ပဢူဝ်းဝႃႈ ပလွင်ဝႃႈ ၸိူင်ႉၼႆ ဝၼ်းမိူဝ်းၼႃႈ မၼ်းတေဢမ်ႇတိုၵ်းဢဝ်သိုၵ်းမၢၼ်ႈၼႃႇ၊ မၼ်းတေၵႂႃႇမၢင်ႈ PDF။ ပေႃးဝႃႈ PDF ၼႆႉ ပေႃးၽႂ်မႃးယုင်ႈၸွမ်း PDF ၼႆ ၶႄႇၼႆႉမီးပေႃးၶႃႈၼႃႇ၊ ပေႃးမိူင်းတႆးပွတ်းႁွင်ႇၼႆႉၶႃႈၼႃႇ၊ ၸုမ်းလႂ်မႃးယုင်ႈၸွမ်း PDF ၼႆ ၶႄႇၼႆႉပိၵ်ႉဝႆႉမၢၵ်ႈမီးမၼ်း။ ၸုမ်းလႂ်ၵေႃႈဢမ်ႇႁတ်းယုင်ႈ PDF ဝႃႈၵေႃႈၼႆ၊ ပေႃး PDF တေမႃးၸမ်ၵေႃႈ သူပၢႆႈၵေႃႈလႆႈ သူထွႆၵေႃႈလႆႈ။ တီႈၼၼ်ႈၼႆႉ တေတုမ်ႉတိူဝ်ႉၼႆ PDF ၵေႃႈတေလႆႈႁႅင်းမၼ်းၼႆႉ မၢင်ႈလႄႈ မိူင်းတႆးႁဝ်းၼႆႉ မိူင်းတႆးပွတ်းႁွင်ႇၼႆႉ တေပဵၼ်ႁႅင်း PDF လႄႈ မၢင်ႈၵၼ်တင်းမၢၼ်ႈၼႃႇ ဝၼ်းမိူဝ်းၼႃႈမႃး။ ပေႃးဝႃႈႁႅင်း PDF လႄႈတင်းမၢၼ်ႈမၢင်ႈၵၼ်ၼႆၼႆႉတႄႉ တင်းသွင်ၽၢႆႇၵေႃႈ မၼ်းၵေႃႈပဵၼ်မၢၼ်ႈ တင်းသွင်ၽၢႆႇၵေႃႈပဵၼ်မၢၼ်ႈၵူၺ်း မၼ်းလႆႈဢၼ်ၼႃႇသင်ဢႃႉ မၼ်းတေမၢင်ႈမိူၼ်ၸိူင်ႉၼင်ႇ တၢင်းသၵႅင်းတႆးၼႆႉ။ မိူင်းႁဝ်းၼႆႉ တေယွၵ်ႇယွႆႈၵွႆၼမ်တႄႉတႄႉၼႃႇ။ ပေႃးၶဝ်မႃး မိူၼ်ၸိူင်ႉၸၵၢႆးတႆးၼႆႉ တွၼ်ႈၶၼ်ၶဝ်ပဵၼ်မႃးၼင်ႇၵၼ် ၶဝ်ယင်းၽဝ်ပႅတ်ႈတင်းဝဵင်း တင်းဝဵင်း တင်းဝၢၼ်ႈ တင်းဝၢၼ်ႈၶႃႈၼႃႇ။ ပေႃးၶဝ် ပေႃးဝႃႈမၼ်းမိူဝ်းၼႃႈမႃး ပေႃးထီႇၼႆႉ ၶဝ်ၵေႃႈဢမ်ႇတိုၵ်းဢဝ်၊ ၵူဝ်းၵၢင်ႉၶဝ်ၵေႃႈဢမ်ႇတိုၵ်းဢဝ်၊ ရၶႅင်ႇၵေႃႈဢမ်ႇတိုၵ်းဢဝ်ၼႆ။ SSPP ၶဝ်ၵေႃႈ တေဢမ်ႇတိုၵ်းဢႃႈၼႃႇ။ ပေႃး SSPP တႄႉ ပေႃးဝႃႈဢမ်ႇတိုၵ်း မၼ်းတေဢမ်ႇတိုၵ်းဢႃႈ။ ပေႃးတႆးဢမ်ႇၽွမ်ႉမၼ်းတႄႉ ယွၼ်ႉမၼ်းၸၢင်ႈတိုၵ်း SSPP ၵေႃႈ ပေႃးႁဵတ်းၸိူင်ႉၼႆၼႆ မၢၼ်ႈၼႆႉ ၶိုၼ်းမီးႁႅင်းၶိုၼ်းၼႆ ပဵၼ်ဢၼ်လီလႄႈ မႆႈၸႂ်တႃႇၵူၼ်းမိူင်းႁဝ်းတႄႉတႄႉၼႃႇ။ ပၢင်တိုၵ်းၼႆႉ မၼ်း မိူဝ်ႈလဵဝ်ၼႆႉ ဢၼ်ၵမ်ႉၶႃႈမႆႈငၢမ်ႇမႆႈမၢင်ႇသိုၵ်းမၢၼ်ႈၼႆႉ မၼ်းမီး TNLA လႄႈ PDF ၵူၺ်းၼႃႇ ၼႃႇ မိူဝ်ႈလဵဝ်ၼႆႉ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆ TNLA ၼႆႉ တိုဝ်ႉတၢင်းတႃႇတေၵိုတ်းပၢင်တိုၵ်းၼႆႉ မၼ်းမီးသုင်ပႅတ်ႈယဝ်ႉ။ ႁဵတ်းသင်လႃႇၼႆ မၼ်းမီးၽႂ်မႃးၸွႆႈႁႂ်ႈၸုမ်းၼႃႇ ၼႆၼႃႇ မီးၽႂ်မႃးၸွႆႈမၼ်းၼေႃႈ ၼႃႇ။ မီး PDF ပႅတ်ႈ PDF ၵေႃႈ ၶႃသမ်ႉပေႃးၶႂ်ႈမႅၼ်ႈၵၼ်လီလီၼေႃႈ ၵုမ်ႇႁိမ်ၵၼ်ၼႆႉ ၵမ်းလိုၼ်းမႃးၵေႃႈ မၢၼ်ႈၵေႃႈတေပၼ် ၼႃႈတီႈ TNLA တီႈၼၼ်ႈတီႈၼႆႈ ပေႃးဝႃႈ TNLA ယွမ်းႁပ်ႉၵေႃႈ မၢၼ်ႈၵေႃႈ ၶိူင်ႈမိၼ်မၢင်ႇၵေႃႈလႆႈ TNLA ၵေႃႈ ဢမ်ႇၸၢင်ႈၵဝ်ႁႅင်းတီႈလႂ်မႃးမၢင်ႇၵမ်းၼႃႇ ၶႄႇၼႆႉ မီးၽႂ် TNLA ၼႆႉ လႆႈၵိုတ်းပၢင်တိုၵ်းၶႃႈၼႃႇ ၼႃႇ။ TNLA ၼႆႉ ၶႄႇၼႆႉ ၶႂ်ႈမီးၽႂ်မၼ်းၵိုတ်းပၢင်တိုၵ်းၵၼ်ၸိူင်ႉၼႆၼႃႇ။ ၸင်ႇလႆႈဝႃႈ ႁႂ်ႈၵူဝ်းၵၢင်ႉၵိုတ်းပႅတ်ႈမၼ်းၼႆ ႁႂ်ႈရၶႅင်ႇၵိုတ်းပႅတ်ႈမၼ်းၼႆ ပဵၼ်ဢူၺ်းလီမၼ်းၼႆ ၸႂ်ႉၵိုတ်းပႅတ်ႈမၼ်းဢႃႉၼႃႇ။ ၸႂ်ႉၵိုတ်းပႅတ်ႈမၼ်းဢႃႉၼႆ ၵမ်းၼႆႉ ၶႂ်ႈႁႂ်ႈ TNLA ၼႆႉ လႆႈၵႂႃႇတိုၵ်းၵၼ်တင်းၶၢင်ၼႆ ၼႆႉပဵၼ်ၽႅၼ်ၵၢၼ်ၶႄႇဢႃႉ။ ပေႃးၵႂႃႇတိုၵ်းၶၢင်ၼႆ ၵမ်းၼႆႉ ပေႃးၵႂႃႇတိုၵ်းၶၢင်ၼႆ မိူၼ်ၸိူင်ႉ TNLA မီးဢူၺ်းလီ မိူၼ်ၸိူင်ႉၶႃႈဝႃႈၼေႃႈ TNLA ၼႆႉ မီးဢူၺ်းလီ။ ပေႃးဝႃႈၵႂႃႇတိုၵ်းၶၢင်ၼႆ ဢူၺ်းလီမၼ်းတေၸွႆႈဢႃႉ။ ၵမ်းၼႆႉ ပေႃးဝႃႈၵႂႃႇတိုၵ်းသိုၵ်းမၢၼ်ႈၼႆၼႆႉ ၶႄႇၼႆႉ ဢမ်ႇၶႂ်ႈပၼ်တိုၵ်းၼႃႇ။ ဢၼ်ၼႆႉပဵၼ်ဢၵျၢင်ႉယွၵ်ႇၶွင်မိူင်းၶႄႇၼႃႇ ပဵၼ်လၢႆးၶွင်မိူင်းၶႄႇၼႆႉ။ ၵမ်းၼႆႉ TNLA ၵေႃႈသမ်ႉ ယွင်ႈဝႃႈတႃႇမႃႇၼႃႉၸဝ်ႈၵဝ်ႇႁႄႉ ၼႆၵေႃႈ ဢမ်ႇႁၵ်ႉသႃဢူၺ်းၵေႃႉၼၼ်ႉၶႃႈၼႃႇၼေႃႈ။ သမ်ႉဢဝ်လေႃးၽပဵၼ်ယႂ်ႇႁႄႉၼႆ ဢၼ်ၼၼ်ႉၵေႃႈ ပဵၼ်လွင်ႈယုပ်ႈယွမ်းလူင် TNLA ၶဝ်တႄႉတႄႉ။ သင်ဝႃႈ TNLA ၶဝ်ပဵၼ်ႁိုဝ်မႃးၵေႃႈယဝ်ႉဝႃႈ ၶၢင်မႃးယူႇၵေႃႈ မၼ်းပႆႇၸႂ်ႈမိူင်းႁဝ်းၼႃႇ။ တေႃႇႁႂ်ႈႁဝ်းလႆႈၵႂႃႇၵေႃႈ ဝၼ်းမိူဝ်းၼႃႈမႃး မၢၼ်ႈတိုၼ်းလႆႈၶိုၼ်းၵူၺ်းၼႆ။ ပေႃးဝႃႈ TNLA ၶဝ်ႁပ်ႉလႆႈလွင်ႈၼႆႉသေလႄႈ ႁူမ်ႈမိုဝ်းၵၼ်တင်းသိုၵ်းၶၢင်လႄႈ ယင်းပဵၼ်ၽွၼ်းလီတႄႉတႄႉၶႃႈၼႃႇ၊ ယင်းပဵၼ်ၽွၼ်းလီတႃႇတေလုၵ်ႉၽိုၼ်ႉၵႂႃႇထႅင်ႈတၢင်းၼႃႈ။ ၵမ်းၼႆႉ သမ်ႉပေႃးဝႃႈမႃးပဵၼ်ပၼ်ႁႃတၢင်းၶၢင်ဢဝ်ၼႆ ၶႄႇၼႆႉ မၼ်းၶႂ်ႈမၼ်းပဵၼ်ဢဝ်ၼၼ်ႉၼႃႇ ၼႃႇ။ ၶႄႇၼႆႉ ၶႂ်ႈမၼ်းပဵၼ်ပၼ်ႁႃၵၼ်တၢင်းၶၢင်၊ ပေႃးပဵၼ်ပၼ်ႁႃတၢင်းၶၢင်ၼႆ ပေႃးဝႃႈၶႄႇၸႂ်ႉဝႃႉၸွႆႈၵေႃႈ ဝႃႉၵေႃႈလႆႈၸွႆႈဢႃႉ ၸွႆႈ TNLA ၼၼ်ႉၼႃႇ။ ပေႃးမၼ်းတၢင်းၶၢင် ဢၼ်လွင်ႈဢထိၵမၼ်း လွင်ႈယႂ်ႇမၼ်းၼၼ်ႉတႄႉ လူဝ်ႇလိုပ်ႈ KIA လႆႈၵူၺ်း။ ပေႃးလိုပ်ႈ KIA လႆႈၼႆ ႁႅင်းဢၼ်တေမႃးၸွႆႈ PDF ၼၼ်ႉၵေႃႈ ဢူၼ်ႈဢွၼ်ႇၼေႃႈ။ ဢၼ်ၼႆႉ ၶႄႇၶဝ်တူၺ်းႁၼ်ၵဵမ်းၵၢၼ်မိူင်းတူဝ်ၼႆႉၶႃႈၼႃႇ။ မၢၼ်ႈၵေႃႈ ႁႂ်ႈၼၼ်ႉမၼ်းပဵၼ်တူဝ်ၼၼ်ႉၼႃႇ ၼႃႇ။ ယႃႇပေႁႂ်ႈ TNLA ၼႆႉ ၵႂႃႇတိုၵ်းမၢၼ်ႈ၊ ႁႂ်ႈမႃးတိုၵ်း KIA ၼႆႉတႅၼ်း။ ပေႃးဝႃႈမၼ်းမႃးတိုၵ်း KIA ၼႆ မၼ်းၸၢင်ႈဢဝ်ႁႅင်းၵႂႃႇတိုၵ်းသိုၵ်းမၢၼ်ႈၼေႃႈ။ မၢၼ်ႈၵေႃႈႁူႉလီၼႆ ၸင်ႇလႆႈဝႃႈ ၽႅၼ်ၵၢၼ်ဢၼ်ၼႆႉ ၶႄႇလႆႈမႃးၼႆႉ မၼ်းတိုၼ်းဢုပ်ႇၵၼ်ယဝ်ႉၼႃႇ။ ႁႂ်ႈ TNLA လႄႈ KIA ၼႆႉ တိုၵ်းၵၼ်ၼႃႇ။ ပေႃး KIA TNLA မိူဝ်ႈလဵဝ်ၼႆႉ ၵႂၢမ်း TNLA ၵေႃႈလႆႈ မၼ်းတိုၵ်းၵႂႃႇၶၼၢတ်ႇၼႆႉမူတ်းယဝ်ႉၼႃႇ။ မၼ်းၵႂႃႇယိုတ်းသိုၵ်းၶၢင် KIA တီႈၼိုင်ႈယဝ်ႉတီႈၼိုင်ႈ တပ်ႉၼိုင်ႈယဝ်ႉတပ်ႉၼိုင်ႈ။ KIA ၼႆႉ ဢမ်ႇယွမ်းတိုၵ်းလႃးလႃးၶႃႈၼႃႇ ၼႃႇ ဢမ်ႇယွမ်းတိုၵ်း။ ၵမ်းၼႆႉ KIA ၵေႃႈ ၶႂ်ႈမႃးၶူၺ်းသူၼ်းဢဝ်တႆးၼႆႉၵေႃႈ တိုၵ်းၼၼ်ႉၼႃႇ၊ ၶႂ်ႈသူၼ်းဢဝ် SSPP ၼႆႉ တိုၵ်းၼၼ်ႉၼႃႇ မိူဝ်ႈလဵဝ်ၼႃႇ။ ယူႇတီႈဝႃႈ SSPP တေတိုၵ်း ဢမ်ႇတိုၵ်းလႄႈ ပႂ်ႉတူၺ်းထႅင်ႈၵမ်းၼိုင်ႈၼႃႇ။ မိူဝ်ႈလဵဝ်လႆႈၶၢင်လႄႈ ပေႃး SSPP တိုၵ်းလႄႈ မၼ်းတင်းလႆႈၸၢင်ႈ မၼ်းလႆႈတၢင်းၸွႆႈထႅမ်တီႈၶၢင်ၵမ်းလဵဝ် SSPP ၼႆႉၼႃႇ။ ၵမ်းၼႆႉ ၶၢင်လႆႈဝႃႈၵႃႈလႃႈၼႆႉ မိူင်းတႆးၼႆႉ ႁဝ်းဢမ်ႇၸႂ်ႈဢၢၼ်းဢဝ်လူးၼႆ ဝႃႈ မိူင်းတႆးၼႆႉ ႁဝ်းၵေႃႈမိူဝ်းယူႇဝႆႉ မိူဝ်ႈႁဝ်းၵေႃႈမိူဝ်းယူႇဝႆႉ ပဵၼ်သိုၵ်းၼႂ်းမိူင်းတႆးၵူၺ်းၼႃႇၼႆ သိုၵ်းၶၢင်ၵေႃႈ ယူႇၼႂ်းမိူင်းတႆးၵူၺ်းလူးၼႆ ၶဝ်ၵေႃႈဝႃႈဝႆႉၸိူင်ႉၼႆ။ မိူၼ်ၸိူင်ႉ SSPP ၼႆႉ ပဵၼ်သိုၵ်းတႆးၼႆ ၶဝ်လူဝ်ႇလႆႈယူႇၼႂ်းမိူင်းတႆးၼႆ ၼႆ ၶဝ်ၵေႃႈမေႃ သူမ်ႈမေႃယေႃးၶေႃးၵိၼ်ဢေႇမႃး သိုၵ်း KIA ၼေႃႈ။ ၵမ်းၼႆႉႁႂ်ႈ ၵမ်းၼႆႉ TNLA သမ်ႉ ယွင်ႈဢမ်ႇၼၢတ်ႈၼႃႇ TNLA သမ်ႉၼႃႇ ယွင်ႈဢမ်ႇၼၢတ်ႈယဝ်ႉ ၶဵင်ႈၶႅင်တေႃႇ SSPP တႄႉတႄႉ။ ပေႃးၶဵင်ႈၶႅင်တေႃႇ SSPP တႄႉတႄႉၵေႃႈ ၵမ်းလိုၼ်းမႃး SSPP တင်းၶဝ်လႆႈတိုၵ်းၵၼ်ၼႆ ၶၢင်ၵေႃႈၸိမ်ၸွမ်းႁႄၼႆ ၶၢင်ၼႆႉမၼ်းၶႂ်ႈပိၼ်ႇပႅတ်ႈဢၼ်ၼၼ်ႉ။ ပေႃးဝႃႈတိုၵ်းၵၼ်တင်း TNLA လႄႈ ၶၢင်တိုၵ်းၵၼ်ၼႆ ၶၢင်ၵေႃႈႁူႉဝႆႉဝႃႈ ဝႃႉတိုၼ်းတေၶဝ်ႈပႃး ၵူဝ်းၵၢင်ႉတိုၼ်းတေၶဝ်ႈပႃး ယွၼ်ႉပိူဝ်ႈၶႄႇၼႆႉပၼ်ႁႅင်းဢႃႉ ၼႃႇ မၼ်းတေၶဝ်ႈပႃးမႃးတီႈၼႆႈ။ တႄႇဝႃႈ ဢၼ်ၼၼ်ႉၼႆႉ မၼ်းၸၢင်ႈယုပ်ႈယွမ်းဢႃႉ ႁႅင်းသိုၵ်းတင်းသွင်ၽၢႆႇၼႃႇ။ ပေႃးဝႃႈၶၢင်လႄႈပလွင်ယိုဝ်းၵၼ်ၼၼ်ႉၼႆႉ ၸၢဝ်းၶိူဝ်းၶၢင်ၵေႃႈ တေယူႇယၢပ်ႇဢႃႉ၊ ၸၢဝ်းၶိူဝ်းပလွင်ၵေႃႈ တေယူႇယၢပ်ႇဢႃႉ ၼႃႇ၊ ၸၢဝ်းၶိူဝ်းတႆးၵေႃႈ ယူႇယၢပ်ႇဢႃႉ။ ၵမ်းၼႆႉ မၼ်းပဵၼ်ၼႂ်းၵႄႈပၢင်တိုၵ်းၶႃႈလူး။ ပႃးၵၼ်ယူႇယၢပ်ႇမူတ်းဢႃႉ ၵမ်းၼႆႉ။ ၵမ်းလိုၼ်းမႃး ႁႅင်းၶၢင်ၵေႃႈ ထႅမ်တီႈၵႃႈတေတိုၵ်းမၢၼ်ႈ ဢဝ်မႃးတၢႆယွၼ်ႉပိူဝ်ႈ TNLA၊ TNLA ၵေႃႈ ထႅမ်တီႈတိုၵ်းမၢၼ်ႈ ဢဝ်မႃးတၢႆယွၼ်ႉပိူဝ်ႈသိုၵ်းၶၢင်ၼႆ ၵွႆဢႃႉ ၼႃႇ။ ဢႃႇၼႃႇၸၢဝ်းၶိူဝ်းၵေႃႈ ဢူၼ်ႈဢွၼ်ႇလူင်းၶိုၼ်း ၼႃႇ။ တႄႉတႄႉမၼ်းတႄႉ ဢၼ်ၼၼ်ႉတႄႉ ႁဝ်းလီသေလၢႆဢႃႉ ၼႃႇ၊ လီသေလၢႆ တိုဝ်ႉတၢင်းတႃႇတေမၢင်ႇသိုၵ်းမၢၼ်ႈၼႃႇ။ သင်ဝႃႈ